မိၼ်းၼႆႉ ၶႅင်ၼႆႉ ထွမ်ႇလူႇၸေးၸေး သဵင်ဢေးၵူၼ်းလဝ်ႈ ပေႃးပဵၼ်တၢင်းဢဝ် ၶဝ်လဝ်ႈ ၶဝ်လၢတ်ႈယိင်း ၼွင်ႉပီႈႁမ်ႉပိူင် သီႇပူႇပႃႇၼသူၼႃႇ။ ၼၢင်းဢႃႇ ၼွင်ႉပီႈထၢမ် ပီႈထၢမ်ၼွင်ႉထၢမ် ပႃႈထၢမ်ၼႃႈၼႆႉ ၸႃႉၸိူဝ်းၼၼ်ႉလူၺ်ႈ ၽႂ်ၵေႃႈဝႃႈ ထုၼ်းသၢင်ႇၵူႈသူ ပီႈႁၢမ်ႈလႆႈၼႆႉ။ ၼႆႉမႄႈၼွင်ႉ ပေႃးဝႃႈၼုမ်ႇဢွၼ်ႇၼွင်ႉ ပီႈဢမ်ႇယုမ်ႇၵၼ် ဢွၼ်ႇပီႈမၢၵ်ႇၼၢတ်ႈ ၸူးၸႂ်ပီႈဢွၼ်ႇတႄႉ ၵႂႃႇသူႁၵ်ႉဢဝ်တႄႉ ၼေႃႈ ပဵၼ်ၸႂ်ပဵၼ်ၶေႃႈယဝ်ႉ မၼ်းမၼ်း သဵင်ဝႃႈ ၼွင်ႉ ပီႈၶႂ်ႈၵိၼ်ၼိူဝ်ႉၸုမ်ႈၶၢတ်ႇၶဵင်ႇ ဢေႃႈ လုၵ်ႈတွၼ်ႈၼိုင်ႈ လုၵ်ႈတွၼ်ႈၼိုင်ႈ ဢဝ် ၸဝ်ႈၼွင်ႉ ဢဝ် ၶႂ်ႈမႃးၵူႈၵူၼ်း ၼႂ်းၵျေႃႇၸေး။ ဝႃႈပဵၼ်မႃႇယႃႇလုၵ်ႈမေး ပီႈႁဝ်းတႄႉၼေႃႈ ၼွင်ႉလႄႈ တွၼ်ႈၼႂ်းမိူင်းတၢင်းၼွင်ႉၶႃႈ ႁၢမ်ႈပၼ်ၸုမ်းၼွင်ႉလူင်ၵႃႈ ပဵၼ်လူင်လႃႈလူင်လိၼ် ႁၢမ်ႈပၼ်ၼွင်ႉၼၢင်းလူင်ၵႃႈ လူင်ႁႆႈလူင်သူၼ် ၼွင်ႉဝႃႈ။ ဢႃႇ ႁၵ်ႉတႄႉၼႆလႄႈ။ ၼႆႉၼႆႉ ၼၢင်းဢိူၺ်း ၼွင်ႉၵေႃႈ ၶႂ်ႈၵႂႃႇတၢင်းလႂ် ပႆတၢင်းလႂ် ပွႆးလႂ် ပီႈတေၸွမ်းၸႂ်ၸွမ်းၶေႃး သဵင်လီငိုၼ်းလေႃး ႁၵ်ႉဢိူဝ်ႈ ပီႈၼွင်ႉ ပီႈမႃး ၶႂ်ႈၽၢတ်ႇယၢပ်ႇ ယၢမ်းယၢမ်းၼႂ်း ၵေႃႈၵႄႈမိူင်းၵၢင် မၼ်းသုၵ်ႉၼႂ်းၵႄႈၸေႃႇပၢင် ၼႂ်းသင်ၶူမ်း တီႈပွၼ်းၼႂ်းယေႃး ၼႂ်းသၢဝ်း။ ဢၼ်ၼႃႇတႃႇလဵဝ်ၼႆႉ သူႁၢမ်းၵေႃႈ ပေႃးႁွမ်ၼေႃႈ ၵေႃႈၼွၼ်းသွၼ်ႉၵၢမ်ႇ လဵပ်ႈၶႃမၼ်းၶႄႇ ယွၵ်ႇလႅၼ်ပီႈႁဝ်းမႃး။ ၵူၼ်းၼႃႈႁၢင်ႈလီႁၢင်ႈလဝ်ႈ ၼွင်ႉႁဝ်းၼႆႉၵေႃႈ တၢင်ႇမူတ်းၼၵ်းၼၢင်း သၢင်ႈမိူင်းၽီ ၼၢင်းတႄႉၵူၼ်းလီၼေႃႈ ၼွင်ႉၵေႃႈ ၼွင်ႉၵေႃႈၼေႃႈ။ ၼႆႉၼႆႉၼေႃႈ ပီႈတႄႉႁၵ်ႉတႄႉ တၵႄႇမၢၼ်ႇမၢၼ်ႇ ပေႃးပႄႉၸႂ်တႄႉ ယႃႇပႅၼ်ႇယႃႇမိူဝ်းၼႃႈ ယုင်ႈၶိူဝ်းလၢၼ်ႉလွၼ်ႉၸွင်ႇ ယႃႇၸွမ်းပီႈမႂ်းပႆႁႂ်ႈသူ။ ဢူၺ်း ယႃႇၵႃႈတႆး ပီႈၶေႃသူၼွင်ႉၼႆႉၵေႃႈ တေသမ်ႉၼႄဝႃႈ ဢေႃႈ ပဵၼ်မေႃလၢတ်ႈ ၼေႃႈ ပဵၼ်မေႃလၢတ်ႈ မႃးသဵင်ႈၼႆႉ ဢႃႇၵေႇ မႃးမိင်ႇၽူႈယိင်းယၢမ်းၽြႃး ႁဝ်းၼဵၵ်းၼၢင်း တႅမ်ႈၽႅဝ်ပႆယၢမ်းၸွမ်းမႃး။ ၵွပ်ႈပိူဝ်ႈမဵတ်ႉတႃႇပၢၵ်ႇသၢဝ်း ပႅတ်ႇမႅတ်ႇပဵင်းႁၵ်ႉသူၼွင်ႉသဵင်ႈသဵင်ႈၼၼ်ႉၼေႃႈ။ ဢၼ်လႆႈမီးၵေႃႉလႂ်ၼိုင်ႈ တေႁၵ်ႉၸႂ် သင်ႇထိုင်တီႈပုၼ်ႈၼႄႇ။ ၵေႃႈယႃႇၵႃႈမိူၼ်ၸိူင်ႉႁဝ်း တီႈတေသမ်ႉမီးၵေႃႉလႂ်ၼိုင်ႈ ၸူဝ်ႈႁွင်ႉၵၼ်မႃး မႃးလႄႈ မႃးလႄႈ သူၼေႃႈႁဝ်းၼေႃႈ ၵႂၢင်ႈၼႃႇ ဢေႃႈ တႃႇၵႅၼ်ႇၼေႃႈ သုတ်း သုတ်းၼေႃႈ လႅင်း ၵေႃႈ ဢိူဝ်ႈ ပီႈ ဢိူဝ်ႈ ပီႈ။ ၼႆႉၼႄႇၼေႃႈ ပေႃးဢၼ်ပီႈၸႂ်လပ်းၼမ်ၼမ်ၼႃႇ ၶမ်ၸႂ်ႁဝ်းတႆး လပ်းဢေႇဢေႇ သမ်ႉပီႈၸႂ်ႁဝ်းတႆး ပီႈလႆႈငၢႆႈမိူၼ်ၽၢႆလိူင် ၶႂ်ႈၸုမ်ႇၼႂ်းယိပ်းၼိူဝ်ႉလွၵ်းဝၼ်း သူၼွင်ႉတၢင်းၸႅင်ႈတၢင်း တူဝ်ၵေႃႈသူၼွင်ႉ မီးတူဝ်ၵေႃႈသူၵေႃႈ။ ၵေႃႈၼႃႇ ႁၢင်ႈၸၢင်ႈမိူင်းၸိူင်ႉႁဝ်းတီႈ သဵင်ၼွင်ႉတီႈမႃးလႆႈႁူပ်ႉလႆႈၺႃး ၸူဝ်ႈၵဵပ်းၸူဝ်ႈၵမ် လဵင်ႉၶမ်ၼွင်ႉပေႃႈ ပဵၼ်ၵေႃႈၶႂ်ႈတၢႆ လိူင်ႈလိူင်ႈသူၼွင်ႉတၢႆႁႂ်ႈလိူင်ႈ။ ပေႃးၼွင်ႉၵေႃႈ ပေႃးဝႆႉသၢႆမိုဝ်း ၵႃႈႁေႃၵၼ်ၵေႃႈယႃႇသၼ်ႇ မိူဝ်ႈသမ်ႉၼႆႉ ပေႃးလေႃးမႄႈမၢတ်ႈတႃ ပၢႆထႅင်ႈတၢင်းတွၼ်ႈႁိုင် တွၼ်ႈယဵၼ်သူၼွင်ႉမေႃပွၵ်ႈဢိူၼ်း။ ဢေႃႈၼေႃႈ ဢေႃႈၼေႃႈ ယၢမ်းတေႃႈလဵဝ်ၼႆႉ ယွၼ်းတၵ်ႉဢွၵ်ႇၵႂႃႇ ၶဝ်ႈဝႃႈၸႃႉ ၵူၼ်းၵူၼ်းၵၼ် တေမႃးသုၵ်ႉ သုၵ်ႉ သုၵ်ႉၶေႃးလႄႈၼေႃႈ ပီႈထုၼ်းတၢင်း ၶဝ်ပဵၵ်ႉဝႃႈ ၶဝ်ပဵၵ်ႉဝႃႈ ၼၼ်ႉလႄႈ ၵေႃႈသုၵ်ႉၵေႃႈ သုၵ်ႉၵေႃႈ ၼွင်ႉဢိူၺ်း ၼႆႉတီႈၵေႃႈ တၢင်းႁူမ်ႈပေႃးၼမ် တၢင်းႁၼ်ပေႃးယႂ်ႇ ၵႃႈပေႃးမႃးပၼ်တလိူင်ၼႆႉ တေဝႃႈႁိုဝ်ၼေႃႈ ၵူၼ်းႁဝ်းလီပၢင်တၢင်းငၢမ်း ဢၼ်ၸိူင်ႉၼႆၼႆႉ တၢင်းၵႃႈလႂ်ၵေႃႈ ၵူၼ်းပွၵ်ႈၶွၼ်ႇၼႆႉ ႁဝ်းလီၸိူင်ႉၼႆၼႆႉ ၼႃႈၽိၼ်ႇမိူင်းၵူၼ်းဢၼ်ၼႆႉ ၶိုၼ်းပူၼ်ႉပူၼ်ႉႁႅင်း တွပ်ႇတႅၼ်းပၼ် ၶွင်သွင်ၵမ်းၼႆႉ ႁႂ်ႈပေႃးၵိၼ်ၼမ်ႉပုင်ႇပေႃးၸႂ်ၵမ်းၼႃႈ။ ဢေႃႈၶႃႈ ပီႈၸၢႆးသၢင်ႇပိူၼ်ႈဢိူၺ်း ၼႆႉ ၵၢင်ဝၼ်းၵေႃႈ ၶမ်ႈမႃးယဝ်ႉၼႆႉ ႁဝ်းပီႈၼွင်ႉ တေၸူးၵၼ်ယၢင်ႈၵၼ်ပႆၵေႃႈ ယွၼ်ႉပိူဝ်ႈမိူဝ်ႈၼွင်ႉဢွၵ်ႇႁိူၼ်းမႃးၵေႃႈ ၼွင်ႉလႆႈ ယွၼ်ႉဢၶႂၢင်ႉ ပေႃႈလႄႈမႄႈ မႃးတႃႇမႃးလႄႇပွႆးလႄႇလမ်းၼၼ်ႉၼေႃႈ ပီႈၼွင်ႉၸွင်ႇလႆႈႁိုဝ်ၼႆႉ ပွၵ်ႈၼႆႉ ပီႈသမ်ႉမႃးႁႃပီႈၼွင်ႉ ပႆႇလႆႈပဵၼ်ႁိူၼ်းပဵၼ်ယေး ပွၵ်ႈၼႃႈၶႃႈ ႁိူၼ်းၼႆႉ ယူႇၵႄႈၸၢင်ႈပဵၼ်ယူႇၼႆ ၼွင်ႉၵေႃႈ တေသင်ႇပၼ်ပီႈ ႁႂ်ႈပီႈဢဝ်ပႆထွမ်ႇပႆၼႆၼႃႇ ပီႈၼႃႇ။ သင်ဝႃႈၼႆတႄႉ ၶိုၼ်းသင်ႇပီႈၼႃႇ ၵူၼ်းမိူင်းပီႈ ႁဝ်းဝႃႈထဝ်ႈယႃႇၼႃႇ ၶိုၼ်းမႃးပီႈၼႃႇ ပီႈၵေႃႈႁႂ်ႈမိူဝ်းသိူဝ်းလႆႈမိူဝ်းမူၼ်ႈယူႇသႃႇ ပီႈယွၼ်းပိူၼ်ႈၼၢင်း ယွၼ်းဢၶႂၢင်ႉၵွမ်ႈလူင်းမႄႈမႃးတႃႇ တႄႇၶဝ်ႈပွႆးၶဝ်ႈလမ်း သင်ဝၼ်းသင်မိူင်း ၶမ်းပီႈၼေႃႈ ၼွင်ႉဢမ်ႇလႆႈယွၼ်းဢဝ်လူင်းမႄႈ ဢၼ်သေလႆႈမႃးလၵ်ႉၸွမ်း မႃးၽူဝ်လူင်သူၼေႃႈ။ ၵူၼ်းၼၼ်ႉၼႃႇ ၵူၼ်းၵေႃႈ သင်ဝႃႈၼႆ ပီႈၼႃႇ ၶိုၼ်းဝႃႈၼႃႇ ပီႈႁၵ်ႉၼွင်ႉမၼ်းယႃႇ ပီႈပဵၼ်သင်ဝႃႈ ၽွင်ၼွင်ႉၵၢင်ၶႃႈ ပီႈမိူဝ်ႈၵေႃႈ ပီႈၼႃႇ ယႃႇဢဝ်လုၵ်ႈယိင်းပၼ်ၼွၼ်းမႃးၼွၼ်း သင်ဝႃႈၶမ်းပီႈမီးၵႃႈတီႈၵႃႈတၢင်း သၽေႃးၶဝ်တီႈၼႆႈၵေႃႈ ၶမ်းပီႈႁဝ်းတွင်းမႆႈငိၼ်းၼၼ်ႉၼႃႇ ပီႈမႆႈငိၼ်း။ သင်ဝႃႈၼႆ ပီႈမိူဝ်ႈၵႆႈႁေဝႃႈ ပီႈႁၢင်ႈပႃးဝႃႈပီႈ ၶဝ်ဝႃႈပီႈမိူၼ်ၽႆးၵႃႇလႃႉၵိၼ်ၼမ်သႅင်ႁေဝႃႈ ပုင်ႇတီႈတၢင်ႇပဵၼ်ဝႃႈပီႈၼၢင်းဢမ်ႇသဵတ်ႈၼႃႇ ဝႃႈတႆးပီႈဢၼ်တၽေႃႇပဵၼ်ၵေႃႉၼွၼ်း ၵွင်ႁွင်ႇယိင်းၼေႃႈ ပီႈႁွမ်မႃးယိင်း။ သႃႇယႃႇပီႈၼွၼ်း မိူဝ်ႈၵမ်းၵႆႈၶမ်းမႃးလႃႈၼႆႉ ၼွင်ႉႁဝ်းတီႈလႄႈဝႃႈ သၢႆပီႈႁဝ်းႁၢင်ႈသႃႇ မိူၼ်ထႅင်ႈမၼ်းၵေႃႈၽၢႆႇ ပီႈသၢႆယႃႇသင်သိူဝ်ႇပဵၼ်ပေႃႈၽၢႆႇ ပီႈသၢႆယႃႇၽွင်ၼွင်ႉယၢင်ႇဢၢင်ႈ မိူဝ်ႈၶႆႈဝႅၼ်ၶဝ်သွမ်းမႃး ပီႈပၼ်ဝၼ်းၶူပ်ႇမႃးယူႇတႃႇသေႇ ၶဝ်ၼွင်ႉယၢင်ႇၶႆႈမိူဝ်းယူႇသေႇသေႇၼႆ တွင်းၼႆႉ ပုၼ်ႈၵွၼ်ႇ ဢေႃႈပီႈ ဢေႃႈပီႈ။ သင်ဝႃႈၼႆတႄႉ ပီႈၼႃႇ ပီႈၼႃႇ ပီႈသမ်ႉမႃးႁၢင်ႈလီၵၼ်ၼႃႇ ၼွင်ႉလႆႈလၵ်းၶႃႈလူင်ပီႈ ပီႈသမ်ႉမႃးမၼ်းၼၢင်း ပီႈၼွင်ႉလႆႈလၵ်းၶႃႈ ပီႈႁၢင်ႈသႃႇၵွင်ႇၼႆႉ ထၢင်ႇမၼ်းၵႂႃႇၼႃႇ ၵေႃႈသႂ်ႇဢွၼ်ႇႁၢင်ႈယိင်းၵေႃႈ တေမၼ်းယႃႇ သၢႆမိူဝ်ႈသၢႆပီႈၼႆႉၵေႃႈ မိူဝ်ႈသၢင်ႇသဝ်းႁူမ်ႈၸွမ်း ပႃႈၼွင်ႉမႄႈမႃးတႃႇသေ ပဵၼ်ၵူၼ်းမိူဝ်ႈဝၼ်းဢွၼ်ႇ ၽွင်ၼွင်ႉမိူဝ်ႈႁူမ်ႈၵူမ်ႈမိူဝ်းသူၼႃႇ။ ယိပ်းၼႅတ်ႉၵႂႃႇလႄႈ။ သင်ဝႃႈၼႆတႄႉ ထုၼ်းသၢင်ႈပီႈၼႃႇ သၢင်ႈႁႅင်းသိူဝ်းလႃႇပီႈ ယွၼ်ႉပိူဝ်ႈၵျူဝ်ႇသတ်ႉတႃႇ ၽႃႉပဵၼ်လုၵ်ႈထုၵ်ႇလႆႈမီးၼႃႇ ပီႈယွႆႈၵႄႇပၼ်တၼ်းၼႆႉၼႆၵေႃႈ ႁဝ်းၼွင်ႉၸွင်ႇသင်မႃးႁူပ်ႉၺႃးသူ သူၸုင်ၶိူင်ႈဢႃႇၼႃႇ ပီႈဢိူၺ်း ပေႃးဝႃႈၽွင်လဵင်ႉၼၢင်းလႆႈပဵၼ်ၵေႃႉၼၼ်ႉ မႃးၵွင်ႁွင်ႇၶႆႈၼေႃႈ ပီႈႁွမ်ၶႆႈ။ သင်ဝႃႈၼႆတႄႉ ထုၼ်းသၢင်ႈပီႈဢၼ်ပီႈၼႆႉၵႃႈ လႆႈဢွၼ်ပီႈႁဝ်းၵေႃႈ ယႃႇသၢင်ႈပီႈ ယူႇၸွမ်းၸွမ်းမီးမၼ်းမႃးၼႃႇ ယၢင်ႇယႂ်ႇၶမ်ႈပီႈ ယႃႇၵႃႈလႄႈ ၶၼ်လပ်းသိင်ႇႁႃၵေႃႉၵေႃႉဢေႇၵေႃႉၼေႃႈပီႈ ယႃႇၵႃႈလႄႈ ၸိူဝ်းသၼႃႇၼႃႇၶမ်း ပီႈတွင်းထမ်ႇမႆႈၵျႃႇၼႃႇ ပီႈမႆႈၵျႃႇ။ ၶႃႈမႃးပီႈၸဝ်ႈထမ်းမႃးပီႈႁဝ်း ၵွၼ်ႇဝႃႈ ႁႂ်ႈပေႃးလႆႈမႃး ၶဝ်ပဵၼ်ၵွၼ်ႇၼင်ႈၼွၼ်းႁူမ်ႈၶူမ်ၶႃႈၼေႃႈ ပီႈၵွၼ်ႇၽႃႈႁူမ်ႈမႃးဢုၼ်ႇ ဝၢႆးၼႆႉမႃးၵေႃႈ သႂ်ႇသင်ၸၢင်ႈလီသုၼ်ႇ ၼႆၵေႃႈ ယူႇသင်ပွင် ႁူမ်ႈလုၵ်ႈႁူမ်ႈၶၢၼ်ၵၼ်မႃး ၵၼ်မႃး သဝၢၼ်ၼႆႉ တီႈၼႂ်းထုင်ႉသၢင်ႇပီႈၼႃႈ ၼင်ႇဝၢင်းႁူႉသမ်ႉမႃး မူႇၵျၢင်ႉယႃႇၼႃႈ ၼၼ်ႉပဵၼ်ၼိုင်ႈ သတ်ႉၸႃႇပၢင်ႇတႄႇပီႈၼႃႈ သဝၢၼ်လမ်းသိၶျႃႇ ပီႈမၼ်းပဵၼ်ၼၼ်ႉ ၼွင်ႉတီႈပွႆးတီႈလမ်း ယဝ်ႉသိၶျၢင်ႇသိၶျႃႇ ပေႃးဝႃႈၶမ်းပီႈႁဝ်း ပွၵ်ႈမိူဝ်းၵႂႃႇ လႆႈမီးၼႃႈႁိူၼ်းၼႃႈယေး ၵေႃႈၶမ်းပီႈႁဝ်းလႃႈၼႆႉ လုၵ်ႈပီႈ လုၵ်ႈဢေးပီႈမၼ်း မႅၼ်ႈသေလႄႈ ၶမ်းပီႈယၢၼ်ၼႆႉ မႅၼ်ႈၽိတ်းၼႃႇၵၼ်ၼႃႇ။ သဝၢၼ်ၼႆႉ တီႈထူၼ်ႈသၢင်ႇပီႈၼႃႈ မိူဝ်ႈၼႆႉ ပဵၼ်ဝႆႉပွႆးထမ်ႇၵၢမ်ႇ သဝၢၼ်သင်မိူင်းၼႃႈ ပီႈသမ်ႉမႃး ပီႈၵိူတ်ႇမႃး ၼိုင်ႈပၢၵ်ႇၼွင်ႉၵိူတ်ႇၼိုင်ႈၽၢႆႇ ပၼ်ၼႃႈၶမ်းသၢင် ပီႈဝႆႈႁူဝ်ပွၵ်ႈငိုၼ်းပွၵ်ႈယေး ပီႈဝႃႈၼႆၵေႃႈ ၸႂ်ဢွၼ်ႇပီႈႁဝ်းယႃႇႁိူၼ်း ဢွၼ်ႇပီႈယႃႇဢူၼ် ႁႂ်ႈၶမ်းပီႈလႆႈယူႇငိုၼ်း သိူဝ်ႈၽႃႈဢဝ်ၵူႈယၢမ်းယၢမ်း ၶႃႈမႃးပီႈၼွင်ႉ ပေႃႈလူင် တီႈလၼ်ႈၼမ်ၵေႃႈ ပႆဝၼ်းၸဝ်ႈပေႃႈႁိုင်ၵႅင်ႈယဝ်ႉ၊ ဝၼ်းၸဝ်ႈပေႃႈဢၢင်ႈတေသမ်ႉလႃႈမႃးယဝ်ႉ၊ ဢၼ်ၼွင်ႉတေလႆႈၸပ်းသဵၼ်ႈတၢင်းယၢင်ႈသႃႇ ပီႈဝႃႈတီႈႁိူၼ်းတီႈယေးၼွင်ႉသေ သၢႆပေႃႈဝႃႈဝႆႉၼႆမႃး ၵႃႈသင်ဝႃႈမၼ်းတေပဵၼ်သၵ်ႉၵႃႇမၢၼ်ႇ ႁဝ်းသွင်ၽႅၼ်ႁူမ်ႈၺႃး ႁဝ်းသွင်ၽႅၼ်ႁူမ်ႈၺႃးၵၼ်ၼႃႇ ပီႈၼႃႇ ပီႈၼႃႇ။ ဢေႃႈၶႃႈ ပီႈၸဝ်ႈ ပီႈတူၺ်းလူး ပီႈယူႇၵေႃႈယူႇၵႂႃႇၼႃႇ ၼွင်ႉဢွၼ်ႇပီႈဢွၵ်ႇၽၢတ်ႇၼႃႇ ပီႈယႃႇပဵၼ်သေ ၼမ်ႉတႃယၢတ်ႇယွႆႈႁူၼႃႇပီႈ ၶႃႈမႃးလုၵ်ႉတူၵ်းတီႈမိူင်းပိူၼ်ႈမၼ်းၼမ် ပၼ်ပီႈတူၵ်း လဝ်ႈႁၵ်ႉၵႃႈပီႈ သူပီႈသၢင်ႈတီႈႁိူၼ်းၼႃႈတီႈယေး လီၼွင်ႉတေသမ်ႉၶိုၼ်းဝၼ်းၶၢမ်ႈ မႂ်းတူၺ်းလုၵ်ႈလၢင်းပီႈတၢင်ႇၼွင်ႉပွင်ႇ တေမႃးမိူဝ်ႈဝၼ်းၼႃႈႁိုင် သိူဝ်ႁဝ်းၼွင်ႉၽၢတ်ႇဢွင်ႇ ၼႆၵေႃႈၼၢင်းၼွင်ႉၶႅၼ်း ၵႅၼ်ႇၸႂ်ထိုင် ပီႈၼေႃႈ ႁဝ်းၸႂ်ထိုင်ၵေႃႈၼၢင်းႁိူၼ်းၼႃႇ မႃးၵေႃႈၶၢမ်ႈၵဝ်ၼႃႇ ဝႃႈၸႂ်ထိုင် ၼႃႇလီၼီႈၵူၼ်းမႃး ၼႃႇလီၼီႈၵူၼ်းမႃး။ ပီႈတူၺ်းလူး ပီႈသမ်ႉဝႃႈၼွင်ႉယၢၼ်လင် ႁိူၼ်းၼႃးပီႈၼွင်ႉ ႁႃဝႆႉၽြႃးထၢတ်ႈ မွႆးတွၼ်ႈၼုမ်ႇ သူယုမ်ႇၸႂ်ၼွင်ႉယိင်းၼႃႈၵွၼ်ႇလဵဝ်။ မႃးထႅင်ႈတၢင်း သြႃႇဝုၼ်ႇဝၢၼ်ႇ မႃးသပ်းသမ်ႉၶဵမ်ၼႃႇပီႈၼႃႈ။ ၼႆႉ မေႃၵၢၼ်းပီႈဝိၼ်ႇၶဝ် ၼိုင်ႈၼၼ်ႉလႄႈ။